သုင်ၶႃႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းတီႈၼႂ်းတွၼ်ႈၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉ တင်းသဵင်ႈၶႃႈ။ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 16 လိူၼ်ထူၼ်ႈ 5 ပီ 2025 ၼႆႉၶႃႈလႄႈ မီးတင်းႁူဝ်ၶေႃႈၶၢဝ်ႇငၢဝ်းယူႇလၢႆလၢႆႁူဝ်သေ တေၶိုၼ်းမႃးသိုပ်ႇတေႃႇလႆႈၶႆႈၼႄပၼ် ႁႂ်ႈပီႈၼွင်ႉၽူႈပၼ်ႁႅင်းၶႃႈ ပေႃးၸၢင်ႈလႆႈထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ ပုၼ်ႈတႃႇၶၢဝ်ႇငၢဝ်းႁူဝ်ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇငိၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢွၵ်ႇလိၵ်ႈၵိုတ်းတိုၵ်းတေႃႇ SSPP/SSA ၼႂ်းၶၢဝ်းတၢင်း 10 ဝၼ်း ဝႃႈၼႆၶႃႈ။ ႁဝ်းၶႃႈမႃးထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်းမၼ်းၸွမ်းၵၼ်ၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇ သၼ်လွႆ ဝွႆႉသ် တႅမ်ႈတၢင်ႇၼႄဝႆႉဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢွၵ်ႇၽိုၼ်လိၵ်ႈၸီႉသင်ႇထိုင် ၵူၼ်းသိုၵ်းၵူႈတီႈတီႈ ႁႂ်ႈၵိုတ်းတိုၵ်းတေႃႇ SSPP/SSA ၼႂ်းၶၢဝ်းတၢင်း 10 ဝၼ်း ပိူဝ်ႈတႃႇသွင်ၽၢႆႇတေလႆႈႁူပ်ႉထူပ်းဢုပ်ႇဢူဝ်းၵၼ် ဝႃႈၼင်ႇၼႆၶႃႈ။ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈဢွၵ်ႇၽိုၼ်လိၵ်ႈၸီႉသင်ႇ ႁႂ်ႈၵိုတ်းတိုၵ်းတေႃႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၶၢဝ်းတၢင်း 10 ဝၼ်း တေဢမ်ႇလႆႈၵႂႃႇပိုတ်ႇပၢင်တိုၵ်းၸူးတီႈ SSPP/SSA ၶဝ် ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်ၶၢဝ်းတၢင်းၵိုတ်းတိုၵ်း 10 ဝၼ်းၼႆႉ တင်ႈတႄႇၼႂ်းဝၼ်းထီႉ 16 လိူၼ်ထူၼ်ႈ 5 ပီ 2025 တေႃႇပေႃးထိုင်ၼႂ်းဝၼ်းထီႉ 25 လိူၼ်ထူၼ်ႈ 5 ပီ 2025 ဝႃႈၼင်ႇၼႆၶႃႈ။ ယွၼ်ႉပိူဝ်ႈၸမ်ထိုင်ဝၼ်းလုၵ်ႉၽိုၼ်ႉယဝ်ႉလႄႈ တေမီးပၢင်ႁူပ်ႉထူပ်းၵိၼ်ၶဝ်ႈႁူမ်ႈမူႇ ၵူၼ်းလူင်ၵူႈတီႈတီႈၵေႃႈပိူင်ၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယူႇဝႆႉတီႈၽႂ်တီႈမၼ်းသေ ၵိုတ်းယိုတ်းလွင်ႈၵၢၼ်သိုၵ်းဝႆႉ တေဢမ်ႇလႆႈပိုတ်ႇပၢင်တိုၵ်း လိူဝ်သေႁၢင်ႈႁႅၼ်းၵႅတ်ႇၶႄတူဝ်ဝႆႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းတီႈ သၼ်လွႆ ဝွႆႉသ် တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ လႆႈႁၼ်ၽိုၼ်လိၵ်ႈဢၼ်ၽၢႆႇတၢင်း RCSS/SSA ၸီႉသင်ႇၵိုတ်းတိုၵ်းတေႃႇ SSPP/SSA ၼႂ်းၶၢဝ်းတၢင်း 10 ဝၼ်းၼၼ်ႉ ပိုၼ်ၽႄႈၶိုၼ်ႈမႃးၼိူဝ်ဢွၼ်ႇလၢႆး မၢၵ်ႇမိူဝ်ႈယူႇၶႃႈဢေႃႈ။ တီႈၼႂ်းၽိုၼ်လိၵ်ႈၼၼ်ႉ တႅမ်ႈဝႆႉဝႃႈ ထိုင်ၽူႈဢွၼ်ႁူဝ် ၽူႈၵွၼ်းတပ်ႉ ၼႂ်းမုၵ်ႉၸုမ်း RCSS/SSA ၵူႈတပ်ႉတပ်ႉ ၶေႃႈၸီႉသင်ႇပႃႈၼိူဝ်မီးမႃး လွင်ႈတၢင်းတေလႆႈၵိုတ်းၽႅၼ်ၸတ်းယိုဝ်းၸုမ်း SSPP/SSA ၶၢဝ်းတၢင်း 10 ဝၼ်းတႃႉ။ ၸွမ်းၼင်ႇၶေႃႈၸီႉသင်ႇလႄႈ လွင်ႈတၢင်းမီးမႃးၼၼ်ႉ တၵ်းတေလႆႈၵိုတ်းယိုဝ်း တႄႇဢဝ်ၼႂ်းဝၼ်းထီႉ ပီ 2025 လိူၼ်မေႇ ဝၼ်းထီႉ 16 တေႃႇထိုင် ဝၼ်းထီႉ 25 လိူၼ်ထူၼ်ႈ 5 ပီ 2025 ၼႂ်းၶၢဝ်းတၢင်း 10 ဝၼ်း တၵ်းတေလႆႈႁဵတ်းသၢင်ႈၸွမ်း ၶေႃႈၸီႉသင်ႇမီးမႃး တဵမ်ထူၼ်ႈၵၼ်သေတႃႉ။ ၼိုင်ႈ ယွၼ်ႉပိူဝ်ႈၸမ်ဝၼ်းလုၵ်ႉၽိုၼ်ႉပိူင်ၼိုင်ႈ ယွၼ်ႉႁဝ်းတေမီးပၢင်ႁူပ်ႉထူပ်းၵိၼ်ၶဝ်ႈႁူမ်ႈမူႇ ၵူၼ်းလူင်ၵူႈတီႈတီႈလႄႈ ပိူင်ၼိုင်ႈ ၼႂ်းၶၢဝ်းတၢင်း 10 ဝၼ်းၼႆႉ ယူႇတီႈၽႂ်တီႈမၼ်း တၵ်းတေဢမ်ႇလႆႈတူင်ႉၼိုင်ၵႂႃႇႁႃယိုဝ်းပိူၼ်ႈ ၵူၺ်းတေလႆႈမီးၽႅၼ်ၵၢၼ်ၸတ်းၵၢၼ်ၵႅတ်ႇၶႄတူဝ်ဝႆႉ ႁႂ်ႈလွပ်ႈၶွပ်ႈတႃႉ။ သွင် ၵမ်ႇၸမႃႇၸိုင်ႈတႆးၼႆႉ မၼ်းႁၢင်ႈႁၢႆႉလူႉလႅဝ်ယဝ်ႉ။ ပေႃးတႆးဢမ်ႇဢုပ်ႇၵၼ် တိူင်ႇပၢင်ႇၵၼ်ၼႆၸိုင် ပုၼ်ႈတႃႇမိူဝ်းၼႃႈၼၼ်ႉ ၵူၼ်းမိူင်းတႆးတေလႆႈၶၢမ်ႇတၢမ်ႇၶၢဝ်းယၢဝ်းလႄႈ ၸင်ႇဝႃႈဝၼ်းလုၵ်ႉၽိုၼ်ႉပီ 68 ၼႆႉ ၸွမ်သိုၵ်းလူင်ယွတ်ႈသိုၵ်းႁူဝ်ပဝ်ႈလူင် RCSS/SSA